မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ သၼ်တႆး။ မိူဝ်ႈၼႆႉ ဝၼ်းထီႉ 24 လိူၼ်ထီႉ 11 ပီဢင်းၵိတ်ႉ 2019 ၶႃႈ။ ဢၼ်ပိူၼ်ႈၼႆႉၼေႃႈၶႃႈ ယၢမ်း 10 မူင်းၶိုင်ႈ ၼႂ်းမိူင်းၸိုင်ႈထႆး ႁူပ်ႉမႃးၺႃးၵၼ်ၼႆႉ လွင်ႈၶၢဝ်ႇၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼေႃႈ။ ၶမ်ႈၶိုၼ်းၼႆႉ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ မႃးထွမ်ႇ ၵၢၼ်ဝၢၼ်ႈၵၢၼ်မိူင်း ၵႂႃႇၸွမ်းၵၼ် ထႅင်ႈပွၵ်ႈၼိုင်ႈၼႆႉၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈ မႃးတူၺ်းၼႆႉ ငဝ်းလၢႆး ၼႂ်းမိူင်းၸိုင်ႈတႆးႁဝ်းၶႃႈၼႆႉၼေႃႈ တီႈဢၼ်ပဵၼ်မႃးယူႇယၢမ်းလဵဝ်ၼႆႉၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပဵၼ်ၽွင်းယၢမ်း ပီမႂ်ႇတႆးမႃးထိုင်ယဝ်ႉၼႆႉၼေႃႈ။ ပီမႂ်ႇတႆးၶွင်ပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈၼႆႉၼေႃႈ။ ဢမ်ႇဝႃႈတေပဵၼ်ၼႂ်းမိူင်းၸိုင်ႈတႆး လႄႈ ၼႂ်းမိူင်းၸိုင်ႈထႆးၼႆႉၼေႃႈ ပီႈၼွင်ႉၽူႈပၼ်ႁႅင်း တေလႆႈႁၼ်ဝႃႈ ပီႈၼွင်ႉတႆးႁဝ်းၶႃႈ ဢမ်ႇဝႃႈယူႇဝႆႉၼႂ်းမိူင်းၸိုင်ႈတႆး ဢမ်ႇဝႃႈယူႇၼႂ်းမိူင်းၸိုင်ႈထႆးၼႆႉၼေႃႈ ၵေႃႈဢွၼ်ၵၼ် ၸတ်းႁဵတ်းပၢင်ပွႆး ပီမႂ်ႇတႆးႁဝ်းၶႃႈၼႆႉၼေႃႈ။ တေလႆႈဝႃႈ ၼိုင်ႈပီမီးၼိုင်ႈပွၵ်ႈၵူၺ်းၼႆႉၼေႃႈ တီႈဢၼ်ပီႈၼွင်ႉတႆးႁဝ်းၶႃႈ တေလႆႈၸတ်း ဝၼ်းပီမႂ်ႇ ၶွင်ပီႈၼွင်ႉတႆးႁဝ်းၶႃႈၼႆႉၼေႃႈ။ ပီမႂ်ႇတႆးႁဝ်းၶႃႈၼၼ်ႉၼႆႉ တေလႆႈဝႃႈ ႁဵတ်းဢွၼ်တၢင်းပိူၼ်ႈၼႆႉၼေႃႈ ဢွၼ်တၢင်းပိူၼ်ႈ ၼႂ်းလူၵ်ႈၼႆႉၼႆႉၼေႃႈ။ ၵွပ်ႈဝႃႈ ထႃႈပဵၼ်ပီမႂ်ႇၾရင်ႇလႄႈ ပီမႂ်ႇထႆးၼၼ်ႉ တေပဵၼ်ဝႆႉ လိူၼ်ၼႃႈၶႃႈ ပီႈၼွင်ႉၽူႈပၼ်ႁႅင်း လိူၼ်ထီႉ 12 လိူၼ်ထၼ်းဝႃးၶူမ်း လိူၼ်ထႆးၼႆႉၼေႃႈ။ ပီမႂ်ႇတႆးသမ်ႉ ပဵၼ်ဝႆႉလိူၼ်ထီႉ 11 လိူၼ်ထီႉ 11 ဢင်းၵိတ်ႉၼႆႉၼေႃႈ။ ၵေႃႈ မိူင်းထႆးၵေႃႈ လိူၼ်ပုတ်ႉၸိၵႃႇယူၼ်းၼႆႉၼေႃႈ။ ၵွပ်ႈၼၼ်လႄႈၼႆႉ တေလႆႈဝႃႈ ပီမႂ်ႇတႆးႁဝ်းၶႃႈၼၼ်ႉ မႃးလႅတ်းမႃးဝႆး မႃးဢွၼ်တၢင်းပိူၼ်ႈၶႃႈ ပီႈၼွင်ႉၽူႈပၼ်ႁႅင်း။ ဢၼ်ၼႆႉၵေႃႈ တေလႆႈဝႃႈပဵၼ်လွင်ႈလီတႄႉတႄႉၼႆႉၼေႃႈ တီႈပီႈၼွင်ႉတႆးႁဝ်းၶႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ လႆႈၸတ်းပီမႂ်ႇတႆး ၶႅမ်ႉလႅပ်ႈလီငၢမ်း ဢမ်ႇမီးလွင်ႈသုၵ်ႉယုင်ႈ ဢူၼ်ႈၵၢဝ်ႇၼႆႉၼေႃႈ မိူၼ်ၼင်ႇမိူဝ်ႈ ပၢၼ်ပူႇပၢၼ်မွၼ်ႇပၢၼ်ၵွၼ်ႇပူၼ်ႉမႃးၼၼ်ႉၼႆႉၼေႃႈ။ ႁဵတ်းသင်လႄႈဝႃႈၸိူင်ႉၼႆၼႆ ၶႃႈၸဝ်ႈတေမႃးလၢတ်ႈၼႄဝႃႈ မိူဝ်ႈပၢၼ် ၶႃႈၸဝ်ႈၼုမ်ႇၵေႃႉလဵၵ်ႉၼၼ်ႉၼႆႉၼေႃႈ တိုၵ်ႉပဵၼ်လုၵ်ႈဢွၼ်ႇ တိုၵ်ႉၵေႃႉလဵၵ်ႉယူႇၼၼ်ႉၼႆႉ ပၢၼ်မိူဝ်ႈၵူႈပွၵ်ႈၼႆႉ ပီမႂ်ႇတႆးဢၼ်ဝႃႈၼၼ်ႉ ၽၢႆႇသိုၵ်းလူင်ပွင်ၸိုင်ႈမၢၼ်ႈၶဝ်ၼႆႉၼေႃႈ မိူဝ်ႈပၢၼ်တႅပ်းသိတ်ႉတႅတ်ႉၼၼ်ႉ ၶဝ်ဢမ်ႇၶႂ်ႈပၼ်ၸတ်းဢႃႈ။ ပီႈၼွင်ႉတႆးႁဝ်းသမ်ႉ ႁဵတ်းၸိူင်ႉႁိုဝ်ၼႆ ၵေႃႈၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပဵၼ်မႃးလိူၼ် 12 လွင်ႈလိူၼ်ၸဵင်မႂ်ႇၼႆႉၼေႃႈ ၵေႃႈ တေလႆႈဝႃႈ ပၢင်ပွႆး ႁပ်ႉၶဝ်ႈမႂ်ႇၼႆႉၼေႃႈ ဢေႃႈ တေလႆႈဝႃႈၸိူင်ႉၼၼ်ၼႃႇ ပၢင်ပွႆးႁပ်ႉၶဝ်ႈမႂ်ႇ။ ၶႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ပီမႂ်ႇတႆးႁဝ်းၶႃႈၼၼ်ႉၼႆႉ ႁဝ်းၶႃႈႁဵတ်းလႆႈ လွတ်ႈလွတ်ႈတႄႉလႅဝ်ၼႆႉၼေႃႈ သိုၵ်းမၢၼ်ႈၶဝ်ၼႆႉၵေႃႈ ဢမ်ႇပေႃးယႃႉပေႃးၵဝ်းယဝ်ႉၼႆႉၼေႃႈ ၵွပ်ႈၼၼ်လႄႈ ပီမႂ်ႇတႆးၼႆႉၵေႃႈ ႁဝ်းၶႃႈလူဝ်ႇႁဵတ်းႁႂ်ႈမၼ်း ပေႃးၶႅမ်ႉလႅပ်ႈၼႆႉၼေႃႈ ၵွပ်ႈဝႃႈ ၼိုင်ႈပီ ႁဝ်းၶႃႈတေလႆႈႁဵတ်းၼိုင်ႈပွၵ်ႈၵူၺ်း တီႈဢၼ်ႁဝ်းၶႃႈတေလႆႈဢဝ်ၼႆႉၼေႃႈ ထုင်ႉသတ်းႁဝ်းၶႃႈၼႆႉၼေႃႈ ထုင်ႉတႆးႁဝ်းၶႃႈၼႆႉၼေႃႈ လိၵ်ႈတႆးႁဝ်းၶႃႈၼႆႉၼေႃႈ မႃးသႂ်ႇၼိူဝ်ၶူင်ႇဝေးထီး ၵွပ်ႈၼၼ်လႄႈၼႆႉ တေလႆႈႁၼ်ဝႆႉဝႃႈ မၢင်တီႈ မၢင်ဝၢၼ်ႈ မၢင်ဝဵင်းၼႆႉၼေႃႈ သမ်ႉဝႃႈပီမႂ်ႇတႆး လိၵ်ႈတႆးၵေႃႈ ဢမ်ႇမီးသေတူဝ်ၼႆႉၼေႃႈ သမ်ႉသႂ်ႇဝႆႉလိၵ်ႈသင်လႃႇ လိၵ်ႈမၢၼ်ႈၶႃႈ ၼၼ်ႉပၼ်ႁႅင်း။ ဢၼ်ၼႆႉၵေႃႈ တေလႆႈဝႃႈ ဢမ်ႇပႆႇပေႃးၶႅမ်ႉလႅပ်ႈၼႆႉၼေႃႈ ၵွပ်ႈဝႃႈ ပီမႂ်ႇတႆးႁဝ်းၶႃႈၼႆႉၼေႃႈ ၼိုင်ႈပီမီးၼိုင်ႈပွၵ်ႈၵူၺ်း ႁဝ်းၶႃႈ လူဝ်ႇလႆႈသႂ်ႇဝႆႉလိၵ်ႈတႆးႁဝ်းၶႃႈ တင်းမူတ်း သႂ်ႇလိၵ်ႈမၢၼ်ႈ လိၵ်ႈဢင်းၵိတ်ႉ ဝႆႉတၢင်းတႅမ်ႇၵေႃႈ ဢၼ်ၼႆႉၵေႃႈလီယူႇၼႆႉၼေႃႈ။ ဢမ်ႇၼၼ် သႂ်ႇလိၵ်ႈတႆးႁဝ်းလၢႆလၢႆၵူၺ်း ဢမ်ႇသႂ်ႇပႃးလိၵ်ႈမၢၼ်ႈ လိၵ်ႈဢင်းၵိတ်ႉ ဢၼ်ၼႆႉၵေႃႈ ၼိုင်ႈၶႅမ်ႉၶႅမ်ႉၼႆႉၼေႃႈ။ ၵွပ်ႈဝႃႈ မၼ်းပဵၼ်ပီမႂ်ႇတႆးႁဝ်းၼႆႉၼေႃႈ ဢမ်ႇၸႂ်ႈပီမႂ်ႇမၢၼ်ႈၼႆႉၼေႃႈ။ ၵေႃႈ တေၶႂ်ႈသႂ်ႇလိၵ်ႈမၢၼ်ႈၵေႃႈလႆႈ ဢမ်ႇၶႂ်ႈသႂ်ႇၵေႃႈလႆႈၶႃႈ ပီႈၼွင်ႉၽူႈပၼ်ႁႅင်း။ ပီမႂ်ႇတႆး လိၵ်ႈတႆးသမ်ႉပႃး သႂ်ႇဝႆႉလိၵ်ႈမၢၼ်ႈလၢႆလၢႆၼႆႉ သမ်ႉတေႁဵတ်းသင်ၶႃႈ။ ပီမႂ်ႇတႆး မၼ်းဢမ်ႇၸႂ်ႈပီမႂ်ႇမၢၼ်ႈၶႃႈ ပီႈၼွင်ႉၽူႈပၼ်ႁႅင်း။ ပီမႂ်ႇတႆးၼႆႉၵေႃႈ တေလႆႈသႂ်ႇလိၵ်ႈတႆး ထူင်တႆးၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ပီမႂ်ႇတႆး တီႈဢၼ်သူမ်ပုၼ်းပႅပ်ႇၼႆႉ တီႈဢၼ်ၶႅမ်ႉလႅပ်ႈလီၼႆႉၼေႃႈ။ ၵွပ်ႈၼၼ်လႄႈၼႆႉ တေလႆႈႁၼ်ဝႆႉမီးယူႇ မၢင်ဝၢၼ်ႈမၢင်ဝဵင်း ႁဵတ်းပွႆးပီမႂ်ႇတႆးၼႆႉၼေႃႈ။ ၵူၺ်းၵႃႈ လိၵ်ႈတႆးၵေႃႈဢမ်ႇမီးသေတူဝ်ၼႆႉ ၸိူင်ႉၼႆၵေႃႈ တေႁဵတ်းၽိူဝ်ႇသင်ဢႃႈ ပီမႂ်ႇတႆး လိၵ်ႈတႆးၵေႃႈဢမ်ႇသႂ်ႇၼႆႉၼေႃႈ သႂ်ႇဝႆႉလိၵ်ႈမၢၼ်ႈၼႆႉၼေႃႈ။ ဢၼ်ၼႆႉၵေႃႈ မၼ်းဢမ်ႇၸႂ်ႈပီမႂ်ႇမၢၼ်ႈၼႆႉၼေႃႈ ပဵၼ်ပီမႂ်ႇတႆး လိၵ်ႈတႆးၼႆႉ လူဝ်ႇလႆႈသႂ်ႇၼႆႉၼေႃႈ။ ဢမ်ႇဝႃႈႁဝ်းၶႃႈ ယူႇမိူင်းတႆးၵေႃႈလီၼႆႉၼေႃႈ ယူႇမိူင်းထႆး မိူဝ်ႈၼႆႉႁဝ်းၶႃႈမႃးယူႇမိူင်းထႆးၼႆႉၵေႃႈ ႁဝ်းၶႃႈသႂ်ႇဝႆႉလိၵ်ႈတႆးတၢင်းပူၼ်ႈၼႆႉၼေႃႈ သႂ်ႇလိၵ်ႈထႆးဝႆႉတၢင်းလုမ်ႈၵေႃႈလႆႈၶႃႈ။ ႁဝ်းၶႃႈဢမ်ႇၶႂ်ႈသႂ်ႇၼႆၵေႃႈ သႂ်ႇလိၵ်ႈတႆးလၢႆၵူၺ်းၵေႃႈ ၶႅမ်ႉယူႇၼႆႉၼေႃႈ။ ၵွပ်ႈဝႃႈ မၼ်းပဵၼ်ပီမႂ်ႇတႆး ဢမ်ႇၸႂ်ႈပီမႂ်ႇထႆးၼႆႉၼေႃႈ။ ဢၼ်ၼႆႉၵေႃႈ တေပဵၼ်ဝႆႉၸိူင်ႉၼႆၼႆႉၼေႃႈ။ ၵွပ်ႈဝႃႈ ၼိုင်ႈပီၼႆႉၼေႃႈ မီးၼိုင်ႈပွၵ်ႈၵူၺ်းၼႆႉၼေႃႈ ပီမႂ်ႇတႆးႁဝ်းၶႃႈၼႆႉၼေႃႈ။ ပီမႂ်ႇတႆးလႄႈ မိူင်းၸိုင်ႈတႆးလႄႈၼႃႇ မိူင်းၸိုင်ႈထႆးၼႆႉၼႃႇ ပိူင်ႈၵၼ်ဝႆႉၼႆႉၼေႃႈ။ ၵွပ်ႈဝႃႈ ၼႂ်းမိူင်းၸိုင်ႈထႆးၼႆႉ ပီမႂ်ႇတႆး တီႈပိူၼ်ႈၸတ်းၼႆႉၼေႃႈ တီႈဢၼ်သဵင်ႈပႅၵ်ႉသဵင်ႈငိုၼ်း သဵင်ႈၵႃႈၶဝ်ႈမၼ်းၵေႃႈမီးၼႆႉၼေႃႈ။ တီႈဢၼ်ဢမ်ႇသဵင်ႈၵႃႈၶဝ်ႈမၼ်းၵေႃႈမီးၶႃႈ ပီႈၼွင်ႉၽူႈပၼ်ႁႅင်း။ မိူၼ်ၼင်ႇတီႈၼႂ်းဝဵင်းၵဵင်းမႂ်ႇ ၸိုင်ႈထႆးၼႆႉၼေႃႈ တေလိူမ်ႈဝၼ်းၽုၵ်ႈဝၼ်းႁိုဝ်းၼႆႉယဝ်ႉၼႆႉၼေႃႈ ဝၼ်းထီႉ 25 26 ၼႆႉၼေႃႈ တေမီး တီႈၼိုင်ႈ ဝတ်ႉၵူႇတဝ်ႇၼႆႉၼေႃႈ ဝၼ်းထီႉ 25 26 27 ၶႃႈ။ ယဝ်ႉၵေႃႈ တေမီးၼၵ်ႉလွင်ႉၼႆႉၼေႃႈ ၽူႈႁွင်ႉၵႂၢမ်း ၵေႃႈမႃးဝႆႉတင်းၼမ်မိူၼ်ၵၼ်ၼႆႉၼေႃႈ။ ဢၼ်ၼႆႉတႄႉ သဵင်ႈပႅၵ်ႉသဵင်ႈငိုၼ်း သဵင်ႈၵႃႈၶဝ်ႈမၼ်းၼႄႉၼွၼ်းၼႆႉၼေႃႈ။ မီးဝႆႉလၢႆတီႈၶႃႈ ၵဵင်းမႂ်ႇၼႆႉၼေႃႈ မီးဝႆႉတီႈတၢင်း သၼ်သၢႆး မႄႈၸဝ်ႈၼႆႉၼေႃႈ တၢင်းၼႆႉၵေႃႈ ပဵၼ်တၢင်းတီႈၼိုင်ႈၶႃႈ။ ဢၼ်ၼႆႉတႄႉ ပွင်ႇဝႃႈ ပဵၼ်ပီႈၼွင်ႉထုင်ႉပူင်းၶဝ်ၸတ်းၼႆႉၼေႃႈ ဢၼ်ၼႆႉတႄႉ ပွင်ႇဝႃႈ တေဢမ်ႇသဵင်ႈငိုၼ်းၶႃႈ ၼႆႉတႄႉ တေဢမ်ႇသဵင်ႈၵႃႈၶဝ်ႈမၼ်းၼႆႉၼေႃႈ။ ၼႆႉၵေႃႈ ပွင်ႇဝႃႈ တေလႆႈၶဝ်ႈလၢႆလၢႆၵူၺ်းၼႆႉၼေႃႈ ၵႂႃႇပွႆး ဢမ်ႇလႆႈသဵင်ႈငိုၼ်းၼႆႉၼေႃႈ။ ယဝ်ႉၵေႃႈ တေမီးတၢင်းသႃလၽီးၼႆႉၼေႃႈ သႃလၽီးတၢင်း တမ်းပူၼ်းသူမ်ႈၽူးၼႆႉၼေႃႈ ၼႆႉၶႃႈ တၢင်းသႃလၽီးၼႆႉၵေႃႈ မီးတၢင်းတီႈၼိုင်ႈၼေႃႈ ၼႆႉၵေႃႈ ပွင်ႇဝႃႈ တေဢမ်ႇသဵင်ႈၵႃႈၶဝ်ႈမၼ်းမိူၼ်ၵၼ်ၼႆႉၼေႃႈ။ ဢၼ်ၼႆႉတႄႉ ပီႈၼွင်ႉတႆးၶႃႈ ၶႂ်ႈၵႂႃႇပၼ်ႁႅင်းတီႈလႂ်ၼႆၵေႃႈ ၵႂႃႇၼႆႉၼေႃႈ ၶႂ်ႈၵႂႃႇတီႈသဵင်ႈငိုၼ်းၵေႃႈလီ ဢမ်ႇၶႂ်ႈၵႂႃႇတီႈသဵင်ႈငိုၼ်းၵေႃႈလီၼႆႉၼေႃႈ ၼႆႉၵေႃႈ ၸမ်ၵႃႈလႂ်ၵေႃႈ ၵႂႃႇၵႃႈၼၼ်ႉၼႆႉၼေႃႈ ဢဝ်ၵၢင်ၸႂ် ၶႂ်ႈပဵၼ်ဝႃႈႁႃႉၼေႃႈ ၼႆႉၵႂႃႇတီႈလႂ်ၵေႃႈ မိူၼ်ၵၼ်ၼႆႉၼေႃႈ ၵေႃႈဝႃႈပဵၼ်ပွႆးတႆးႁဝ်းၶႃႈမိူၼ်ၵၼ်ၼႃႇ ၵေႃႈပၼ်ႁႅင်းတီႈလႂ်ၵေႃႈ ၵႂႃႇၼႆႉၼေႃႈ ၵႂႃႇတီႈလႂ်ၵေႃႈ ၶႅမ်ႉယူႇၼႆႉၼေႃႈ ၵေႃႈဝႃႈ ပီမႂ်ႇတႆးႁဝ်းၶႃႈ ၼိုင်ႈပီမီးၼိုင်ႈပွၵ်ႈၵူၺ်းၼႆႉၼေႃႈ။ မိူၼ်ၼင်ႇၶႃႈၸၢႆးၼုမ်ႇတႄႉ တေၵႂႃႇတီႈလႂ်ၵေႃႈ ပႆႇလၢမ်းလႆႈမိူၼ်ၵၼ်ၶႃႈ။ ပေႃးၵႂႃႇတီႈလႂ်ၼႆၵေႃႈ ၸင်ႇၵွႆႈထၢႆႇဝီႇတီႇဢူဝ်ႇၼႆႉၼေႃႈ ၵေႃႈဢဝ်မႃးလူင်းၼႄပီႈၼွင်ႉၽူႈပၼ်ႁႅင်းၶဝ်ၼႆႉၼေႃႈ။ ဢေႃႈၶႃႈ ၶွပ်ႈၶုၼ်းၼႂ်းလၢႆးၵၢၼ် ပုၵ်ႉတႆးတိုၼ်ႇၼႆႉၵေႃႈ တေယွၼ်းလိုဝ်ႈဝႆႉၵွၼ်ႇၼႆႉၼေႃႈ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။